မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 4 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းဢင်းၵၢၼ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇငၢဝ်းလွင်ႈယႂ်ႇ ၵဵဝ်ႇၵပ်းလွင်ႈႁႅင်းၵၢၼ်ယၢၼ်မိူင်း လီႁူႉလႄႈလီၾၢင်ႉ မႃးပိုၼ်ၽႄႈၼႆၶႃႈၼႃ။ ၶၢဝ်ႇငၢဝ်းတေမီးယူႇသွင်တွၼ်ႈၶႃႈ။ တွၼ်ႈထီႉၼိုင်ႈၼႆႉၼႆ ႁႅင်းၵၢၼ်ၵူၼ်းလွမ်ၶဝ်ႈမိူင်း ထုၵ်ႇၺႃးပွႆႇၽႃႈပႅတ်ႈဝႆႉတီႈၼႂ်းပႃႇၼႆၶႃႈဢေႃႈ။ ထႅင်ႈတွၼ်ႈၼိုင်ႈသမ်ႉၼႆ ပဵၼ်ႁႅင်းၵၢၼ်ႁဵတ်းၵၢၼ်တီႈၼႂ်းမိူင်းထႆး ပွၵ်ႈမႃးႁဵတ်းတၢင်းလီၵုသူဝ်ႇ လူႇတၢၼ်းသၢင်ႇၵၢၼ်းၵထိၼ်ႇၶႃႈ။ ပေႃးဝႃႈပွၵ်ႈၶိုၼ်းမိူင်းထႆးၼႆၵေႃႈ ၺႃးၽူႈမီးပုၼ်ႈၽွၼ်းၶဝ် တီႈဢၼ်တင်ႈလၢၼ်ႇဝႆႉယူႇၼၼ်ႉ ထတ်းၶႃႈၼေႃႈ။ ထတ်းၵႂႃႇထတ်းမႃးၼႆၵေႃႈ လႆႈႁူႉဝႃႈ ၸိူဝ်းၶဝ်ၼၼ်ႉ ပဵၼ်ၵူၼ်းမီးဝတ်းဝႆႉယူႇ ၵူၺ်းၵႃႈဝႃႈ သမ်ႉလွမ်ပႆၶဝ်ႈဢွၵ်ႇလႅၼ်လိၼ် ဢမ်ႇၶဝ်ႈဢွၵ်ႇတၢင်းလၢၼ်ႇ ႁဵတ်းၼၼ်ႁေလႄႈ ၽူႈမီးပုၼ်ႈၽွၼ်းၶဝ်ၵေႃႈဝႃႈ ဢမ်ႇႁဵတ်းၸွမ်းၼင်ႇမၢႆမီႈ ႁဵတ်းၸိူင်ႉၼႆၶႃႈၼႃ။ ၸိူဝ်းၶဝ်ၼႆႉၵေႃႈ ၺႃးဢဝ်တၢင်းၽိတ်းၵႂႃႇ ႁဵတ်းၼႆၶႃႈဢေႃႈ။ လွင်ႈၼႆႉတႄႉၵေႃႈ ႁၼ်ထိုင်ဝႃႈပဵၼ်လွင်ႈယႂ်ႇတႄႉ ၸိူင်ႉၼႆၶႃႈၼႃ။ လွင်ႈတၢင်းႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆ ၵမ်းႁဝ်းၶႃႈတေမႃးႁပ်ႉထွမ်ႇၵႂႃႇၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၼႆၶႃႈ။ ႁႅင်းၵၢၼ်ထုၵ်ႇၺႃးပွႆႇၽႃႈပႅတ်ႈဝႆႉတီႈၼႂ်းပႃႇထိူၼ်ႇ ႁဵတ်းၼႆဢေႃႈ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 11 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် တီႈၶဝ်ၶေႃ ၸႄႈတွၼ်ႈ ၽဵတ်ႉၶျပုၼ်းၼႆၶႃႈ လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းႁူပ်ႉထူပ်းႁၼ် ၵူၼ်းဢၼ်လီထၢင်ႇထိူမ် ၶႃႈလၢမ်းဝႃႈ ပဵၼ်ၵူၼ်းလွမ်ၶဝ်ႈမိူင်း မႃးမီးဝႆႉယူႇတီႈႁိမ်းႁွမ်း သူၼ်ၵူၼ်းဝၢၼ်ႈၵူၼ်းမိူင်း မူႇတီႈ 1 ဝၢၼ်ႈထမိတ်ႉၶမ်းထဵင်ႇ ဢိူင်ႇလိမ်းသီမူင်ႈၼေႃႈ။ ၽိူဝ်ႇဝႃႈလူင်းပိုၼ်ႉတီႈၵႂႃႇၵူတ်ႇထတ်းတူၺ်းၼႆၵေႃႈ လႆႈၵႂႃႇႁူပ်ႉထူပ်းႁၼ်တႄႉ တင်းသဵင်ႈတင်းမူတ်းၵေႃႈ မီးၵူၼ်းယူႇ 17 ၵေႃႉၶႃႈ။ ပဵၼ်ၽူႈၸၢႆး 14 ၵေႃႉ ၽူႈယိင်းသွင်ၵေႃႉ လုၵ်ႈဢွၼ်ႇယိင်းၼိုင်ႈၵေႃႉၼႆၶႃႈဢေႃႈ။ လႆႈတွင်ႈလႆႈထၢမ်သေ ၸိူဝ်းၶဝ်ၼၼ်ႉ ပဵၼ်ၵူၼ်းၶႄႇႁႃႈၵေႃႉ ပဵၼ်ၵူၼ်းမျၢၼ်ႇမႃႇ 12 ၵေႃႉၶႃႈ။ လႆႈႁူႉဝႃႈ ၸိူဝ်းၶဝ်ၼႆႉ လုၵ်ႉတီႈမိူင်းႁူမ်ႈတုမ်မျၢၼ်ႇမႃႇသေၵေႃႈ လွမ်ၶဝ်ႈမိူင်းထႆး ႁဵတ်းၼႆၼႃ လွမ်ၶဝ်ႈမႃးတီႈလႅၼ်လိၼ် ပေႃးယဝ်ႉၵေႃႈ မီးၵႃးၼႆႉမႃးႁပ်ႉၶဝ် လၢတ်ႈဝႃႈတေဢဝ်ၶဝ်ၼႆႉ ၵႂႃႇသူင်ႇတီႈႁူင်းၵၢၼ်ႁူင်းငၢၼ်းတီႈၼိုင်ႈ ႁဵတ်းၸိူင်ႉၼႆၶႃႈဢေႃႈ။ ၽိူဝ်ႇဝႃႈဢွၵ်ႇၶၢဝ်းတၢင်း ၽိူဝ်ႇဝႃႈတၢင်ႇၶဝ်မႃးထိုင်တီႈ ဢၼ်ၶဝ်ၶေႃ မိူဝ်ႈၶမ်ႈဝၼ်းထီႉ 29 လိူၼ်ထူၼ်ႈ 10 ပီ 2025 တီႈပူၼ်ႉမႃးၼၼ်ႉၶႃႈၼႃ ၵူၼ်းႁေႃႈၵႃးၼၼ်ႉၵေႃႈ ႁႂ်ႈၸိူဝ်းၶဝ်ၼႆႉ လူင်းၵႃးသဵင်ႈသဵင်ႈ ႁဵဝ်ႇၵေႃႈ ႁႂ်ႈၵႂႃႇသွၼ်ႈတူဝ်ဝႆႉယူႇတီႈၼႂ်းပႃႇထိူၼ်ႇ ႁဵဝ်ႇၵေႃႈ လၢတ်ႈတီႈၶဝ်ဝႃႈ ပႂ်ႉဝႆႉတီႈၼႆႈၼႃ တေမီးၵႃးထႅင်ႈလမ်းၼိုင်ႈမႃးႁပ်ႉသူ ၵႂႃႇတီႈယူႇသူ တီႈႁူင်းၵၢၼ်ႁူင်းငၢၼ်း ႁဵတ်းၼၼ်ၼႃ။ ၵူၺ်းၵႃႈဝႃႈ ဢမ်ႇမီးၽူႈလႂ်ၽႂ်မႃးႁပ်ႉၶဝ်ၶႃႈၼႃ။ တေႃႇပေႃးထိုင်ၵူၼ်းဝၢၼ်ႈၶဝ်မႃးႁူပ်ႉထူပ်းႁၼ် ႁဵဝ်ႇၵေႃႈ တိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ် ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်ၸိူဝ်းၶဝ်တင်းသဵင်ႈတင်းမူတ်းၼႆႉ ၵႂႃႇတီႈႁူင်းပလိၵ်ႈ ပိူဝ်ႈတႃႇတေၶပ်းၶိုင်ၵႂႃႇၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼၼ်ႉ ႁဵတ်းၸိူင်ႉၼႆၶႃႈ။ ပိုၼ်ႉတီႈတီႈၼႆႈၵူၺ်းၼင်ႇၵဝ်ႇၶႃႈ ပူၼ်ႉမႃးမိူဝ်ႈဝၼ်းထီႉ 10 လိူၼ်ထူၼ်ႈ 2 ပီ 2025 ၼၼ်ႉၼႆႉၵေႃႈ လႆႈႁူပ်ႉထူပ်းႁၼ်ၵူၼ်းလွမ်ၶဝ်ႈမိူင်း 57 ၵေႃႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၶႃႈၼေႃႈ ၵူၼ်းထုၵ်ႇၺႃးပွႆႇၽႃႈဝႆႉတီႈၼႂ်းပႃႇထိူၼ်ႇၼႆၶႃႈ။ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈၼေႃႈ ပေႃးဝႃႈႁဝ်းၶႃႈမႃးတူၺ်းလွင်ႈတၢင်းယၢပ်ႇၽိုတ်ႇၶဝ်ၼႆ ၸွင်ႇၶဝ်လႆႈၵိၼ်ၶဝ်ႈၼမ်ႉတၢင်းၵိၼ်ၵေႃႈ ဢမ်ႇႁူႉယဝ်ႉ ႁဵတ်းၼႆၼေႃႈ။ ၼမ်ႉဝႃႈႁၢင်ႈဝႃႈၼေႃႈ လွင်ႈတၢင်းယၢပ်ႇၽိုတ်ႇၼႆႉၵေႃႈ သမ်ႉပေႃးဢမ်ႇၸၢင်ႈဝႃႈႁိုဝ် လီဢဵတ်းလူဝႆႉၼင်ႇၵဝ်ႇၼႆၶႃႈၼေႃႈ။ ပေႃးဝႃႈၸၢတ်ႈပၢၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ဝႃႈၼင်ႇၼႆၼႆၶႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇႁူဝ်ၼႆႉၶႃႈၼႆႉၵေႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ ၽဵတ်ႉၶျပုၼ်း ဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈ။ ၶၢဝ်ႇႁူဝ်ၼႆႉၵေႃႈ ယုမ်ႇယမ်ဝႃႈတေၸၢင်ႈပဵၼ်ၶေႃႈၾၢင်ႉ တွၼ်ႈတႃႇပီႈၼွင်ႉႁႅင်းၵၢၼ်တင်းၼမ်ၶႃႈၼႃ။ ၼႆႉၵေႃႈ ၵူၼ်းလွမ်ၶဝ်ႈမိူင်းၼႆၶႃႈဝႃႈၼႆ ထုၵ်ႇၺႃးၺွပ်းၼႆႉ 37 ၵေႃႉၶႃႈ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 11 ပီ 2025 ၶႃႈ မိူဝ်ႈၽွင်းတီႈၽူႈမီးပုၼ်ႈၽွၼ်းၶဝ် ဢဝ်ႁူမ်ႇလူမ်ႈတီႈလၢၼ်ႇႁိၼ်တၢတ်ႈ မူႇတီႈ 10 ဢိူင်ႇရပ်ႉရေႃး ၸႄႈဝဵင်းထႃႈသႄႈ ၸႄႈတွၼ်ႈၶျုမ်းၽွၼ်းၶႃႈ ၵေႃႈလႆႈမီးၵႃးမႃးၼၼ်ႉၶႃႈၼႃႇၼေႃႈ။ ဢၼ်တီႈၼၼ်ႈ မၼ်းပဵၼ်လၢၼ်ႇၶႃႈၼေႃႈ တီႈဢၼ်ပိူၼ်ႈဝႃႈတင်ႈလၢၼ်ႇ ႁဵတ်းၸိူင်ႉၼႆၶႃႈၼၼ်ႉဝႃႈ ပိူၼ်ႈၼႆႉၵေႃႈ ပႂ်ႉၵူတ်ႇထတ်းၵႃး ၵႂႃႇၵႂႃႇမႃးမႃး ဝႃႈသင်ဝႃႈ ႁဵတ်းၸိူင်ႉၼႆၼႆၶႃႈၼေႃႈ။ မိူဝ်ႈၽွင်းတီႈၽူႈမီးပုၼ်ႈၽွၼ်းၶဝ် ဢဝ်ႁူမ်ႇလူမ်ႈတင်ႈလၢၼ်ႇဝႆႉယူႇၼၼ်ႉၼႆၵေႃႈ လႆႈႁူပ်ႉထူပ်းႁၼ် ၵႃးသီၶၢဝ်ၶႃႈ တၢင်ႇၵူၼ်းမႃး 21 ၵေႃႉၶႃႈ ပဵၼ်ၽူႈၸၢႆးၼိုင်ႈၵေႃႉ ၽူႈယိင်းႁူၵ်းၵေႃႉ ယဝ်ႉၵေႃႈလုၵ်ႈဢွၼ်ႇထႅင်ႈ 14 ၵေႃႉ လိူဝ်သေၼၼ်ႉၵေႃႈ မီးၶူဝ်းဝႃႈ ထူင်ၶူဝ်းၸိူဝ်းၼႆႉထႅင်ႈ တင်းၼမ်တင်းလၢႆႁႄႉၼႄႇ။ မိူဝ်ႈၽွင်းၼင်ႇၼၼ်ၶႃႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈႁူပ်ႉထူပ်းႁၼ် ၵူၼ်းလွမ်ၶဝ်ႈမိူင်းထႅင်ႈ ၸိူဝ်းဢၼ်ၼႆႉသမ်ႉ ၶဝ်ပႆမႃးၶႃႈၼေႃႈ ပႆမႃးၼႆၶႃႈဢေႃႈ။ တင်းသဵင်ႈတင်းမူတ်းၵေႃႈ 17 ၵေႃႉ ပဵၼ်ၽူႈယႂ်ႇၵဝ်ႈၵေႃႉ လုၵ်ႈဢွၼ်ႇပႅတ်ႇၵေႃႉ ႁူမ်ႈတင်းသဵင်ႈတင်းမူတ်း ဢၼ်ႁူပ်ႉထူပ်းႁၼ် ၵူၼ်းလွမ်ၶဝ်ႈမိူင်း ႁႅင်းၵၢၼ်ယၢၼ်မိူင်းၼႆႉ ပွၵ်ႈၵမ်းၼႆႉ မီးယူႇ 37 ၵေႃႉၼႆၶႃႈ။ လႆႈတွင်ႈလႆႈထၢမ်သေ ၸိူဝ်းၶဝ်ၼႆႉၵေႃႈ လၢတ်ႈဝႃႈ ၸိူဝ်းၶဝ်ၼႆႉ ယူႇဝႆႉတီႈၼႂ်းမိူင်းထႆး ႁဵတ်းၵၢၼ်တီႈၼႂ်းမိူင်းထႆး မီးဝတ်းမီးဝႂ်ယဝ်ႉ။ ၵူၺ်းၵႃႈဝႃႈ ၶဝ်ၼၼ်ႉၼႆႉၵေႃႈ ပွၵ်ႈမႃး တီႈၼႂ်းမိူင်းႁူမ်ႈတုမ်မျၢၼ်ႇမႃႇ ပိူဝ်ႈတႃႇမႃးႁဵတ်းၵုသူဝ်ႇတၢင်းလီ မႃးလူႇမႃးတၢၼ်း လူႇတၢၼ်းသၢင်ႇၵၢၼ်းၵထိၼ်ႇ တီႈဝတ်ႉၵျွင်းဢၼ်ၼိုင်ႈ တီႈဢၼ်ယၢမ်ႈၺႃးၾႆးမႆႈ ႁဵတ်းၸိူင်ႉၼႆၶႃႈၼႃႇ။ ၵမ်းၼႆႉ လူႇတၢၼ်းယဝ်ႉၵေႃႈ တေၶိုၼ်းပွၵ်ႈတီႈမိူင်းထႆး ယဝ်ႉၵေႃႈ တႃႇတေပွၵ်ႈၶိုၼ်းၼၼ်ႉ ၶဝ်ၵေႃႈ မၼ်းသမ်ႉမီးလၢၼ်ႇလႅၼ်လိၼ် မၼ်းတေမီးလၢၼ်ႇဝႃႈႁင်းဝႃႈ ႁဵတ်းၼႆ ဢမ်ႇၸႂ်ႈၶႃႈ။ ဢေႃႈၶႃႈ။ ယဝ်ႉလႄႈ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၵေႃႈ တွင်ႈထၢမ်ၵူၼ်းႁေႃႈၵႃးလမ်းၼိုင်ႈၶႃႈၼေႃႈ ၸိုဝ်ႈႁွင်ႉဝႃႈ ၼၢႆးမိူင်ၽဵတ်ႉၼႆၼေႃႈ ၼၢႆးမိူင်ၽဵတ်ႉၼႆႉ ပဵၼ်ၵူၼ်းတီႈၸႄႈတွၼ်ႈၵၢၼ်ႇၸၼပူႇရီႇ ၵေႃႈလၢတ်ႈဝႃႈ လႆႈဢွၼ်ဢဝ်ႁႅင်းၵၢၼ်ၼႆႉ ပွၵ်ႈၶိုၼ်း ပွၵ်ႈၶိုၼ်းၼၼ်ႉၶႃႈၼႃႇၼေႃႈ ပိူဝ်ႈတႃႇႁဵတ်းၵုသူဝ်ႇတၢင်းလီ ၶဝ်ပွၵ်ႈၼႂ်းမိူဝ်ႈဝၼ်းထီႉ 31 လိူၼ်ထူၼ်ႈထီႉ 10 ယဝ်ႉၵေႃႈ ပွၵ်ႈၶဝ်ႈမႃးတီႈၼႂ်းမိူင်းထႆးၶိုၼ်း သမ်ႉဝၼ်းထီႉ 2 လိူၼ်ထူၼ်ႈထီႉ 11 ယိုၼ်ယၼ်ဝႃႈ ဢမ်ႇၸႂ်ႈပဵၼ်ၵူၼ်းႁပ်ႉၸၢင်ႈတေႃႉတၢင်ႇ ႁႅင်းၵၢၼ်ၵူၼ်းလွမ်ၶဝ်ႈမိူင်းၼႆၶႃႈ။ ၵူၺ်းပဵၼ်ၵူၼ်းတၢင်ႇ ဢၼ်ပီႈၼွင်ႉႁႅင်းၵၢၼ်ၼႆႉ ပွၵ်ႈၶိုၼ်း မိူၼ်ၼင်ႇဝႃႈ ပွၵ်ႈၵႂႃႇႁဵတ်းၵုသူဝ်ႇတၢင်းလီ တီႈၾင်ႇမိူင်းႁူမ်ႈတုမ်မျၢၼ်ႇမႃႇၵႃႈၼၼ်ႉၵူၺ်းၼႆၶႃႈဢေႃႈ။ ၵမ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ယွၼ်းတူၺ်းဝတ်ႉဝႆႉၶႃႈၼေႃႈ။ ၽိူဝ်ႇဝႃႈမႃးတူၺ်းၼႂ်းဝတ်ႉၼႂ်းဝႆႉယဝ်ႉၵေႃႈ လႆႈႁူပ်ႉထူပ်းႁၼ်ဝႃႈ ၸိူဝ်းၶဝ်ၼႆႉ ဢမ်ႇမီးသၢၵ်ႈသေႇလၵ်းထၢၼ်ၵၢၼ်ၶဝ်ႈဢွၵ်ႇၶႃႈၼႃႇ။ ဢေႃႈ ၶဝ်ႈဢွၵ်ႇၸွမ်းလၢၼ်ႇၼၼ်ႉၶႃႈၼႃႇ။ ပေႃးဝႃႈမႃးၵေႃႈ ၶဝ်ၼႆႉၵေႃႈ ပႆတၢင်းၶၢမ်ႈလႅၼ်လိၼ် လွမ်ပႆတၢင်းၶၢမ်ႈလႅၼ်လိၼ် ႁဵတ်းၸိူင်ႉၼႆၵူႈၵေႃႉ ၶဝ်ႈဢွၵ်ႇၸွမ်းလၢၼ်ႇ ႁဵတ်းၼႆဢႃႈ။ ဢေႃႈၶႃႈ ဢၼ်ၼႆႉယဝ်ႉဝႃႈ ဢၼ်တီႈၶႃႈဝႃႈပဵၼ်လွင်ႈယႂ်ႇတႄႉ ပီႈၼွင်ႉႁႅင်းၵၢၼ်ႁဝ်းၶႃႈၶဝ် လႆႈႁပ်ႉႁူႉယဝ်ႉၵေႃႈ လႆႈၾၢင်ႉႁဵတ်းၼႆၶႃႈၼႃႇ။ ႁဵတ်းၼႆ ပေႃးဝႃႈၵူၼ်းတီႈဢၼ်ယဵပ်ႉဝႆႉပပ်ႉၶၢမ်ႈမိူင်းသီလိူင်ၼၼ်ႉၶႃႈ ပေႃးဝႃႈတေၶဝ်ႈဢွၵ်ႇမိူင်းၼႆၵေႃႈ မၼ်းတေလႆႈၵႂႃႇယွၼ်းလူႇဢႅၼ်ႇထရီႇ တေလႆႈတွၵ်ႇၸုမ်ႈ တွၵ်ႇၶဝ်ႈတွၵ်ႇဢွၵ်ႇ ဝႃႈႁင်းဝႃႈႁဵတ်းၼႆၼၼ်ႉၼႃႇၼႃႇ။ ၵူၺ်းၵႃႈဝႃႈ ၸိူဝ်းၶဝ်ၼႆႉသမ်ႉ ဢမ်ႇလႆႈတွၵ်ႇၸုမ်ႈ ဢမ်ႇလႆႈတွၵ်ႇႁၢင်ႈႁႄႈမဵဝ်းၶႃႈၼေႃႈ ၵေႃႈလွမ်ၶဝ်ႈဢွၵ်ႇဢဝ်ႁဵတ်းၼႆၼၼ်ႉၼႃႇ။ ပေႃးဝႃႈၺႃးၶိင်ႇၶၢဝ်းတီႈဢၼ်ပိူၼ်ႈထတ်းႁႅင်းၼေႃႈ ပိူၼ်ႈထတ်းႁႅင်းဢႃႈ ထတ်းၺႃးၸိူင်ႉၼႆၵေႃႈ သွၼ်ဝႃႈ သုၵ်ႉၸႂ်ၵႂႃႇၼၼ်ႉၼႃႇၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်ၸိူဝ်းၶဝ်ၼႆႉ သူင်ႇၵႂႃႇတီႈႁူင်းပလိၵ်ႈၼႃႇ ပိူဝ်ႈတႃႇတေထၢမ်လွင်ႈတၢင်းလၢႆး ႁူဝ်ယွႆႈယမ်းမၼ်း ႁဵဝ်ၵေႃႈ လီဢမ်ႇလီၼႆႉ တေၸၢင်ႈၺႃးတၢမ်ႇတီႈဝႃႈ သူင်ႇပွၵ်ႈၶိုၼ်းမိူင်းလူးၵွၼ်ႇ ဝႃႈၼႆၶႃႈဢေႃႈ ပီႈၼွင်ႉႁဝ်း။ ၶေႃႈမုၼ်းၼႆႉၵေႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ Daily News ဢွၵ်ႇဝႆႉၶႃႈ။ ၵေႃႈၶႂ်ႈယွၼ်းႁႂ်ႈပီႈၼွင်ႉၶႃႈ ၸွႆႈၵၼ်သိုပ်ႇပိုၼ်ၽႄႈၶၢဝ်ႇငၢဝ်းႁူဝ်ၼႆႉၵႂႃႇၶႃႈၼေႃႈ။ ႁႂ်ႈပီႈၼွင်ႉႁႅင်းၵၢၼ်လႆႈႁပ်ႉႁူႉၵၼ် ယဝ်ႉၵေႃႈၸၢင်ႈလႆႈၾၢင်ႉ။ မၢင်ၵေႃႉၵေႃႈ ၵႆႉထၢမ်မႃးၶႃႈၼေႃႈ ႁဝ်းၶႃႈၶႂ်ႈၶဝ်ႈဢွၵ်ႇလႆႈလႆႈႁိုဝ်ၼႆ ပေႃးဢဝ်တၢင်းႁၼ်ထိုင်ဝႃႈတႄႉ ပေႃးဝႃႈၶႂ်ႈႁႂ်ႈမၼ်းလွတ်ႈၽေးတႄႉၵေႃႈ ၶဝ်ႈဢွၵ်ႇၸွမ်းၼင်ႇမၢႆမီႈၼႆႉ လွတ်ႈၽေးလိူဝ်သေပိူၼ်ႈယဝ်ႉၼႆၶႃႈၼႃႇ ပီႈၼွင်ႉၶႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼႃႇ။ ယိၼ်းၸူမ်းတီႈပၼ်ႁႅင်းၼႆၶႃႈ။ ဢေႃႈ မႂ်ႇသုင်ၶႃႈ။